ၼႆၶႃႈ။ ဢၼ်ၼႆႉပဵၼ်ငဝ်ႈမႄႈဢွၼ်ႇမၼ်း ၶိုၼ်းမႃးလိူၵ်ႈတူဝ်ၽႅတ်ႈမၼ်းၶႃႈ။ လိူၵ်ႈတီႈလႂ်ၼႆ လိူၵ်ႈတီႈသၢမ်ထႃႇၼ။ ဢေႃႈၶႃႈ ဝႃႈၼႆ ၽူၼ်မႃးဢိတ်းၶႃႈၼေႃႈ။ ၽူၼ်မႃးဝႃႈ တေလႆႈ ၸိူင်ႉဝႃႈႁိုဝ် မိူဝ်ႈၵႆႈဝႃႈ ၸဝ်ႈၶူးၶဝ်ၵေႃႈ ႁေႃးၵႂႃႇ ယဝ်ႉႁဝ်းၶႃႈ ၽူၼ်မႃးၵေႃႈ မီးတၢင်းယၢပ်ႇဢိတ်းလႄႈ ၶိုၼ်းသၢႆႉႁႃတီႈဢၼ်ၼႆႉၵေႃႈလီၶႃႈၼေႃႈ တီႈဢၼ် ပေႃးၼၼ်လႄႈ ၶႃႈႁဝ်းၶႂ်ႈၶိုၼ်း လႅၵ်ႈလၢႆႈၼႄလၢႆး လႅၵ်ႈလၢႆး လိူၵ်ႈတူဝ်ၽႅတ်ႈမၼ်းမႃးၶႃႈ။ တူဝ်ၽႅတ်ႈမၼ်းၼႆႉ ဢဝ်တီႈငဝ်ႈၶေႃးၼႆႉ သွင်သဵင် ၵႃႉ ၶႃႉ ငႃႉၼႆႉ သၢမ်လုၵ်ႈၼႆႉ ဢၼ်ၼၵ်းၼႆႉ ဢမ်ႇဢဝ်သေယဝ်ႉ ပေႃးတႃႇၵႂၢမ်းတႆး ပေႃးတႃႇတႅမ်ႈၵႂၢမ်းပိူၼ်ႈၼႂ်းပႃႇလိၼႆႉ တေမီးယူႇ ၶႃႉၽႅတ်ႈၵေႃႈ ပေႃးၼႆ ၵႃႉလႄႈတင်းငႃႉၼႆႉ ပဵၼ်သဵင်ၶေႃးၶႃႈ။ ႁၢမ်ႈၶိုၼ်းမႃးလိူၵ်ႈတီႈလႂ်ၼႆ လိူၵ်ႈတီႈလိၼ်ႉၶႃႈ။ လိၼ်ႉဢဝ်တူပ်းႁႂ်ႈၼႆ တႃႉ ထႃႉ ၼႃႉၼႆ တႃႉလႄႈတင်းၼႃႉၶႃႈ။ ၶေႃးသွင်လုၵ်ႈ လိၼ်ႉသွင်လုၵ်ႈ သီႇသူပ်းသွင်လုၵ်ႈ မႃႉလႄႈတင်းပႃႉၶႃႈ။ ဝႃႈမႃးတူၺ်းၼႆ ဝႆႉၵမ်းၼႆႉ မၼ်းလုၵ်ႉတီႈ ဢဝ်သဵင်သီႇသူပ်း သဵင်ပၢၵ်ႇၵွၼ်ႇၶႃႈ။ တူဝ်ၽႅတ်ႈသဵင်ပၢၵ်ႇၼႆႉ ၸင်ႇမႃးၸႅၵ်ႇပဵၼ်သဵင်ၽူႈသဵင်မႄႈၼႆၶႃႈ။ မိူၼ်ၸိူင်ႉ ဢမ် ဢပ် ဢဝ်တီႈလိၼ်ႉၶႃႈလႄႈ ဢၼ် ဢတ် ၸႂ်ႈၶႃႈ။ မၼ်းမိူၼ်ၸိူင်ႉပိူၼ်ႈၵႆႇဢူႇဝႆႉ ဢၼ်ၵႂႃႇလႄႈၶိုၼ်း ၸၼ်ၶိုၼ်း ဢုတ်ႉၵႂႃႇလႄႈၶိုၼ်း ၸၼ်ၶိုၼ်း မွၵ်ႈၶၼၢတ်ႈၵူၺ်း မၼ်းမီးဢၼ်ၶဝ်ႈလႅၼ်ဢွၵ်ႇ ၶုၼ်ပိၵ်ႉ ဢၼ်ဝႃႈမၢၼ်ႈၶဝ်ဝႃႈၼေႃႈ။ ပွင်ႇဝႃႈတႄႉၵေႃႈ ဢၼ်ဢၼုလူင် ပရိလူင်ၵႂႃႇ ဢၼ်ၵႂႃႇႁေ ဢၼ်ဢဝ်ၶိုၼ်းၼႆႁေၼႆၵူၺ်း။ ပေႃးၼႆ ပေႃးဢဝ်သဵင်ၶေႃးၵေႃႈ ဢင် ဢၵ် ဢၢင် ဢၵ် ဢိင် ဢိၵ် ၼႆႉပဵၼ်သဵင်ၶေႃးမူတ်းမူတ်းဢႃႈၶႃႈ။ ပေႃးသဵင်လိၼ်ႉၵေႃႈ ဢၼ် ဢတ် ဢၢၼ် ဢတ် ဢိၼ် ဢိတ် ၼႆႉပဵၼ်သဵင်လိၼ်ႉၼၼ်ႉလၢႆၶႃႈ။ ဢဝ်မႃးတူၺ်းၼႆ ပေႃးပဵၼ်သဵင်ပၢၵ်ႇၵေႃႈ ဢမ် ဢပ် ဢၢမ် ဢပ် ဢိမ် ဢိပ် ၼႆႉ မိူၼ်ၸိူင်ႉပိူၼ်ႈၵႆႇဢူႇဝႆႉၶႃႈ။ မႃးတူၺ်းၼႆ လႆႈႁၼ်သၽႃႇဝလိၵ်ႈႁဝ်းၼႆႉၵႃႈ ၵူၺ်းသေဢမ်ႇၵႃးၼႆဝႃႈ ၼႆႉပဵၼ်လိၵ်ႈၶႃႈၼေႃႈ။ ၵမ်းၼႆႉ တႃႇတေပဵၼ်ၵႂၢမ်းၶႃႈ တႅင်ႇပဵၼ်သဵင်လင်ႇၵႃႇမႃးၼႆၵေႃႈ မၼ်းမီးသွင်ၸုမ်းၼႆၶႃႈ။ သွင်ၸုမ်းၼႆႉ မိူၼ်ၸိူင်ႉမိူဝ်ႈၵႆႈၼႆ ႁႅင်ႈလႄႈ ၵုမ်းတူင်လူင်ၸမ်ႉ ၶႃၶမ်းလမ်းသိင်ႇ ၶိင်ၶမ်းၵူၼ်းမွႆးၼႆ ပေႃးလူၸွမ်းၼႆ လီထွမ်ႇၼႆတႄႉ။ ပေႃးဢမ်ႇလူၸွမ်းလၢႆးမၼ်း မၼ်းၼႆၸိုင် ၵုမ်ႇတူင်လူင်ၸမ်ႉ ၶႃၶမ်းလမ်းသိင်ႇ ၶိင်ၶမ်းၵူၼ်းမွႆး ဝႃႈၼႆဢေႃႈ။ ၵွႆမူတ်းဢေႃႈၶႃႈၼႃႇ ၼႆဢေႃႈ။ ၸိူင်ႉဝႃႈမိူဝ်ႈၵႆႈ ၵွပ်ႈႁဵတ်းသင်ၼႆ မၼ်းဢမ်ႇႁူႉလၢႆးသဵင်ဢၼ်ၵႂႃႇလႅၼ်မႃးၶႃႈ၊ ဢမ်ႇႁူႉသဵင်ၽူႈလႄႈသဵင်မႄႈ။ ပေႃးၼႆ မိူၼ်ၸိူင်ႉထႅင်ႈၶေႃႈၼႆ ပိူၼ်ႈသႄႉၸရေးႁေႃး ဢမ်ႇပီႇၼႆဝႃႈ ႁၢမ်ႈၸႂ်ႈတဵဝ်ႉ ၸရေးႁေႃးမၼ်းဢမ်ႇမေႃလၢႆးၼႃႇ။ ၶီႇၽၢၼ်ႇသင်လႄႈ ၶီႇၽၢၼ်ႇသင်လႄႈ ၶီႇၽၢၼ်ႇသင်လႄႈၼႃႇ ၵေႃႈမႃးပဵၼ်ၶီႇၽၢၼ်ႇသင်လႄႈၼႆႉ ဢမ်ႇပွင်ႇ ၵေႃႈမႃးပဵၼ်ၶီႇၽၢၼ်ႇသင်လႄႈ။ ၶီႇၽၢၼ်ႇၵူင်ယူဝ်ႉ ပူႇၸရေးၸဝ်ႈ ၶီႇၽၢၼ်ႇၵူင်ယူဝ်ႉ ပေႃးၼၼ် ၼၼ်ႉဝႃႈ မၼ်းၵေႃႈဢမ်ႇၸၢင်ႈႁိုဝ်ၵိုတ်းဢဝ်ၼႃႇ။ တေလႆႈဝႃႈ ၵၢၼ်ထမ်းမိူဝ်ႈၵွၼ်ႇၼႆႉ တေလႆႈဝႃႈ ယၢပ်ႇႁႃႉ ၸိုင်ဢမ်ႇယၢပ်ႇႁႃႉ၊ ၸိုင်ဝႃႈဢမ်ႇယၢပ်ႇႁႃႉ ၵူႈၵေႃႉႁႅင်းသမ်ႉလူလႆႈၼႆ မၼ်းမီးဝႃႈ ႁဝ်းသွၼ်လိၵ်ႈၼႆႉ တိုၵ်ႉဝႆႉတိၵ်းလိၵ်ႈတႄႉ ႁဝ်းဢမ်ႇၵႂႃႇဢဝ်လၢႆးၼႆ။ ပေႃးဢဝ်လၢႆးမၼ်းဝႃႈၼႆတႄႉ ၵႂႃႇၵမ်းလဵဝ်ၶႃႈ။ ဝႃႈလၢႆးမိူဝ်ႈၵွၼ်ႇၼႆႉ ၶဝ်သွၼ်ၼႆ ၸရေးၵရွင်းဝၢင်းတေႃႉသၢင်ႇၼႆဝႃႈ မိူဝ်ႈၼၼ်ႉၼႆ ပၢၼ်မိူဝ်ႈၵွၼ်ႇၼၼ်ႉ ၶဝ်ဢဝ်ဢီႈသင်ၼႆ ဢဝ်တူဝ်ဢၢၼ်ႇၼႆႉဢဵၼ်ၼႆဝႃႈ။ မိူၼ်ၸိူင်ႉဝႃႈ 2 3 6 7 5 3 7 9 4 3 8 ဝႃႈ 5 1 3 4 6 7 ၼႆ ဢဵၼ်ၼၼ်ႉၼႃႇ။ ဝႃႈၶႂ်ႈဢဵၼ်ၵႂၢမ်းၵေႃႈလႆႈ လုၵ်ႉတီႈဢၼ်ၼႆႉဝႆႉ ႁၢမ်ႈၶိုၼ်းဢဵၼ်သဵင်လွင်ႈၶူင်း ဢဵၼ်သဵင်ထုင်ႉမၢဝ်းၼႆၵေႃႈလႆႈဝႃႈ။ 500 2 3 6 700 2 3 1 6 7 9 4 ၼႆႉ 500 ၼေႃႈ 2 8 1 6 1 7 1 2 4 7 1 6 6 ဢဝ်ၼေႃႈ ၼႆႉ ၶဝ်ပဵၼ်သဵင်ႁႂ်ႈလႆႈၵႂႃႇၶႃႈၼႃႇ။ ဢၼ်ၶႂ်ႈဝႃႈတႄႉၵေႃႈ မၼ်းပဵၼ်သဵင်ၵႂႃႇလႄႈသဵင်မႃး။ ပေႃးပဵၼ် 4 ၼႆ ပဵၼ်သဵင်ၼၵ်းၼႆဝႃႈ၊ ပေႃးဢၼ် 7 ၼႆ သမ်ႉပဵၼ်သဵင်မဝ်ၼႆ။ ပေႃးၼႆ ဢၼ်ၼၵ်းဢၼ်မဝ် ပေႃးတႄႇၼၵ်းၵေႃႈ ၵႂႃႇႁႂ်ႈၵႂႃႇသုတ်းမဝ်၊ ပေႃးတႄႇမဝ်ၵေႃႈ သုတ်းၼၵ်း ႁႂ်ႈၼႆဝႆႉ မၼ်းပဵၼ်ငဝ်ႈပဵၼ်ပၢႆ မိူၼ်ၸိူင်ႉ လႆႈဝႃႈပဵၼ်ဢၼ်ၵႂႃႇဢၼ်မႃးၵူၺ်း။ ၵူၼ်းပိတ်ႉပူႇလုင်းၵေႃႈ မီးသွင်ၽၢၵ်ႇၵူၺ်း။ ၵွပ်ႈၼႆ ၵူၼ်းဢဵၼ်ၵႂၢမ်းၼႆႉၵေႃႈ ပဵၼ်သွင်ၽၢၵ်ႇၵူၺ်း။ ပေႃးၼႆၵေႃႈ ပေႃးဝႃႈႁဝ်းႁူႉသွင်ၽၢၵ်ႇၸိူဝ်းၼႆႉယဝ်ႉ ဢေႃႈ ၼႆႉပဵၼ်သဵင်မဝ် သဵင်ၼၵ်း သဵင်သင်ၼႆႉ မၼ်းလူလႆႈငၢႆႈ ငၢႆႈၵႂႃႇဢမ်ႇလဵဝ်။ ဢမ်ႇတႅမ်ႈလိၵ်ႈသေဢိတ်းၵေႃႈ ဢမ်ႇတႅမ်ႈ ဢမ်ႇၸမ်ၼႃႈၸမ်တႂ်ႈဢိတ်းၵေႃႈ လူပွင်ႇၵႂႃႇ။ ၵွပ်ႈႁႅင်းမၼ်းၵႂႃႇၼႄလိၵ်ႈ မၼ်းၵႂႃႇၸွမ်းလၢႆးဝႆႉၼၼ်ႉၶႃႈၼႃႇ။ ၵွပ်ႈၼႆ လၢႆးၼႆႉ ပဵၼ်လွင်ႈယႂ်ႇ တႃႇပၢၼ်မိူဝ်းၼႃႈတႄႉတႄႉ။ ၵွပ်ႈႁႅင်းၼႆ ပေႃးတေမႃးတႅမ်ႈၶူင်ဢွၵ်ႇၵႂၢမ်း တေတႅမ်ႈဢွၵ်ႇ မိူဝ်ႈလဵဝ်ပေႃးၼႆၸိုင် ပေႃးဢမ်ႇၵႂႃႇႁၼ်တၢင်းလင်ၼၼ်ႉ တေၸၢင်ႈဝႃႈမၼ်းပဵၼ်ဢီႈသင် ဝႃႈဢီႈသင် တေပဵၼ်ၶိင်ၼႄ ပဵၼ်ၶႅင်ၼႄ ပဵၼ်ၶဵင်ႇၼႄ ဢမ်ႇႁူႉၼၼ်ႉၼႃႇ။ ၵွပ်ႈမၼ်းဝႃႈဝႆႉၸိူင်ႉႁိုဝ်ၼႆ ပေႃးႁႃတူၺ်းလၵ်းၵႂၢမ်းၼႆႉ လၵ်းလိၵ်ႈၸိူဝ်းၼႆႉ မၼ်းတေႁၼ်ဝႃႈ ဢေႃႈ ၼႆႉပဵၼ်ဢၼ်ၼႆႉဢေႃႈ ဢၼ်ၼႆႉပဵၼ်ၼႆဢေႃႈၼႆ မၼ်းတေပဵၼ်တူဝ်ၵမ်ႉ။ ပေႃးၼႆ တႃႇတေၶေႃႈၼႆႉ တေဢွၵ်ႇႁဵတ်းသင်ၼႆ ႁႃတူၺ်းၶေႃႈၵမ်ႉမၼ်းၵမ်းလဵဝ်လႃႈ။ မၼ်းမီးၶေႃႈဝႃႈ မၼ်းဢွၵ်ႇဢၼ်ၼႆႉဢေႃႈၼႆ ၼႆႉၼႄဝႆႉဢႃႈ။ မၼ်းလၢတ်ႈဝႃႈ ၵဝ်ဢွၵ်ႇသဵင်ဢၼ်ၼႆႉၼႆ မၼ်းမီးဢၼ်တၢင်းၼႃႈတၢင်းလင်ၼႆႉ ၼႄဝႆႉဝႃႈ ပိူင်ဝႃႈ ဢွၵ်ႇသဵင်ၼႆႉၼႆ မၼ်းမႃးၵမ်ႉပၼ် ၵမ်ႉပၼ်ႁဵတ်းၼႆၶႃႈၼႃႈ။ ၵွပ်ႈၼႆ တႃႇတေႁူႉလိၵ်ႈ တႃႇတေဢဝ်ၵႂႃႇတၢင်းၼႃႈၼႆႉ လူဝ်ႇလႆႈႁႃတူၺ်းလၢႆးမၼ်းၵွၼ်ႇ။ ၵွပ်ႈမိူၼ်ၸိူင်ႉဝႃႈ မိူဝ်ႈၵႆႈဢေႃႈၶႃႈ ၵ ၶ င ၸ ၸ ၺ ႁဝ်းသွၼ်မႃးယူႇ။ ၵူၺ်းပေႃးမႃးထတ်းလီလီၼႆ ပ ၽ မ ၼႆႉ ဢၢၼ်ႇငၢႆႈလိူဝ်သေ ပ ၽ ၾ ၶႃႈဢေႃႈ။ ၵွပ်ႈႁႅင်းၶႃပဵၼ်ပီႈၼွင်ႉ ၵိူတ်ႇႁူမ်ႈတွင်ႉၵၼ်ၼႃႇ။ ပ ၽ မ ၼႆ မၼ်းပဵၼ်သဵင်သိင်ႇသူပ်းၶႃႈၼႃႇ။ ဝႃႈ ပ ၽ ၾ ၼႆ ၶတ်းၵႂႃႇဢိတ်းၼႃႇ။ ၵွပ်ႈၼႆ ၶႂ်ႈဝႃႈတႄႉၵေႃႈ ၼႆႉတေႃႇတေဝႃႈ ၼႆႉ ဢိၼ်ႇၶၢဝ်းယၢမ်းမိူဝ်ႈၼႆႉ ယွၼ်ႉမၼ်းၸိုဝ်ႈပၢင်သွၼ် ပဵၼ်ပၢင်မႃးတၢၼ်ႈၶႆႈၵၼ်ၸူဝ်ႈၶၢဝ်းဝႆႉလႄႈ ႁႂ်ႈပေႃးဝႃႈ ၼႄလႆႈ ၸိၵ်းၶိၵ်းၸွၵ်းၶွၵ်းၼမ်ၼမ်ၼႆႉၵေႃႈ မၼ်းမီးၶၢဝ်းယၢမ်းမၼ်း။ ၶႃႈႁၼ်ထိုင်ဝႃႈ တင်းမူတ်းၼႆႉ မီးၼိုင်ႈၵူႈ မီးၼိုင်ႈသိူင်းဝႆႉၼႆၶႃႈ။ ပေႃးၼႆ မိူဝ်ႈၵႆႈ မိူၼ်ဝႃႈ ၵွင်မွင်းၼိုင်ႈသိူင်းၼႆႉ ၸဝ်ႈသြႃႇႁဝ်း ၸဝ်ႈတိုၼ်းတႆးႁဝ်း ဢုပ်ႇၵၢဝ်ႇယဝ်ႉ ၵွင်မွင်း ဢၼ်ဝႃႈ ၶႃႈဢမ်ႇလႆႈသင်သိင်ႇ မီးၵႃႈၶၼ် ၵွင်မွင်းၼိုင်ႈသိူင်း သမ်ႉယိုဝ်းႁွင်ႉၼိုင်ႈသိူင်းလႃႇၼႆ ပေႃးမႃးတူၺ်းၼႆ ၼႆႉပဵၼ်မွင်းငဝ်ႈ ဢၼ်ၼႆႉပဵၼ်မွင်းၶတ်းၼႆဝႃႇ ဢၼ်ၼႆႉပဵၼ်မွင်းၵၢင် ဢၼ်ၼႆႉသမ်ႉပဵၼ် မွင်းတၢမ်း မွင်းပၢႆၼႆ လၢႆးၶဝ်ၶတ်းၼႆႉ ႁဵတ်းၼႆၵႂႃႇ ပဵၼ်ၽွတ်ႈၵႂႃႇႁႃႉ သဵင်ၼႆႉ။ ပေႃးၼႆၼႆႉ ၼိုင်ႈ သွင် သၢမ် သီႇ ႁႃႈ ၼိုင်ႈ သၢမ် ႁႃႈ ပဵၼ်သဵင်လဵဝ်ၵၼ်ၶႃႈ။ ဢၼ်ၼႆႉၵႂႃႇပဵၼ်သဵင်သႅင်ႇဢၼ်ၽၢၵ်ႇၶႃႈ။ ဢၼ်ၼႆႉ သွင်လႄႈတင်းသီႇၼႆႉ ပဵၼ်သဵင်ၵူပ်ႉၼႆႉ ပဵၼ်သဵင်ၽၢၵ်ႇၶႃႈ။ ဢၼ်ၼႆႉပဵၼ်သဵင်ၸႃႇမၼ်းၶႃႈ။ ဢၼ်ၼႆႉသမ်ႉပဵၼ်သဵင်ထိုင်းမၼ်းၶႃႈ။ ႁဵတ်းၼႆၵႂႃႇ သဵင်သွင်ဢၼ်ၼႆႉ ပဵၼ်သဵင်ၽူႈသဵင်မႄႈဝႆႉၵမ်းလဵဝ်။ သဵင်ဢၼ်ၼိုင်ႈၵႂႃႇပဵၼ်သဵင်မွင်းငဝ်ႈ၊ သဵင်ၽၢႆႇၼိုင်ႈသမ်ႉပဵၼ်သဵင်မွင်းၶတ်းၼႆႉ။ ပေႃးၼႆ သဵင်ဢၼ်ထုပ်ႉ တိုင်ႇတိုင်ႇၼႆႉ တူင်ႇတူင်ႇတူင်ႇ တိုင်ႇတိုင်ႇတူင်ႇတူင်ႇ တွင်ႇတွင်ႇတႅင်ႇတႅင်ႇၼႆႉ ပဵၼ်သၢႆလဵဝ်မူတ်းယဝ်ႉၼႃႇ။ မိူၼ်ၸိူင်ႉ တိုင်ႇပိူင်ႇပိူင်ႇၼႆႉ တုင်ႇတုင်ႇတိူင်ႇတိူင်ႇ တွင်ႇတွင်ႇၼႆႉ ၵႂႃႇပဵၼ်သၢႆၼႆႉၶႃႈ။ ၵေႃႈတေလႆႈဝႃႈပဵၼ် ဢၼ်ၼႆႉပဵၼ်ၸုမ်းလဵဝ်ၵၼ်ၶႃႈ၊ ၼႆႉပဵၼ်ၸုမ်း ႁွင်ႉဝႃႈၼိုင်ႈသိူင်းၼႆၶႃႈ။ ပေႃးၼႆ လင်ႇၵႃႇတႆးႁဝ်းၵေႃႈ လိၵ်ႈလၢႆးၵႂၢမ်းလၢတ်ႈတႆးႁဝ်းၵေႃႈ တေမီးဝႃႈ မိူၼ်ၸိူင်ႉၵႂၢမ်းလၢတ်ႈႁဝ်းၵွၼ်ႇၶႃႈလႄႈ ပူႇ ဢႃ ပႃႈ ၼၢႆးၼႆႉ ပူႇၼႆႉပဵၼ်သဵင်ၼၵ်းၶႃႈ၊ မီးတၢင်းတႂ်ႈၶႃႈ၊ သဵင်မၼ်းၵေႃႈယႂ်ႇၶႃႈ။ ပူႇ ဢႃ ၼႆႉသဵင်ယၢဝ်းၶႃႈ၊ သဵင်တီႈၶႃႈၼႆႉ ပေႃးယၢဝ်းၼႆႉ လူဝ်ႇလႆႈပဵၼ်ပဵင်းၶႃႈ။ ပၢင်ႇႁိူဝ်းဝိၼ်ၼႆႉ မၼ်းမီးၸွမ်းပဵင်းၶႃႈ။ ပေႃးႁဝ်းၸၼ်ႁၢင်ႈတၢပ်ႈလွႆလူင် ပေႃးၼႆၸိုင် ၼႆႉပဵၼ်ၼႂ်းႁူၺ်ႈၼႂ်းလုၵ်း၊ ဢၼ်ၼႆႉသမ်ႉပဵၼ်ၸွမ်းပၢင်ႇၸွမ်းပဵင်း၊ ဢၼ်ၼႆႉသမ်ႉတီႈၸွမ်းတၢပ်ႈၸွမ်းႁူၺ်ႈၶႃႈ၊ တီႈတၢပ်ႈၶႃႈ။ ဢၼ်ဝႃႈသဵင်ယၵ်းၸမ်ႈၼႆႉ ပူႇ ဢႃ၊ ဢႃ ၼႆႉပဵၼ်သဵင်ယၢဝ်းၶႃႈ။ ပူႇ ဢႃ ပႃႈ၊ ပႃႈ ၼႆႉသဵင်ယၵ်းၸမ်ႈ ပဵၼ်သဵင်ပွတ်းၶႃႈ၊ သဵင်ပိုတ်းၶႃႈ။ ၼၢႆး ၼႆႉပဵၼ်သဵင်ၶႅင် သဵင်သုင်ၶႃႈ။ မီးၸွမ်းသၼ်လွႆၶႃႈ၊ ၸွမ်းတႄးမႃး တႄးမိူင်းမႃး ပွင်ႇဝႃႈတႄးၼႆႉ ပဵၼ်ႁဵတ်းၼႆ ၸိူင်ႉတႄးၼႃးၶႃႈ၊ မၼ်းသိုဝ်ႈလူင်းၵႂႃႇၼႆၶႃႈ။ ပေႃးၼႆ ႁွင်ႉဝႃႈ သဵင်မဝ် သဵင်မိၼ် သဵင်တႄးမိူင်းၶႃႈ၊ သဵင်ၵႂႃႇသုင်။ ပေႃးၼႆ ဢၼ်ၼႆႉသမ်ႉ ပူႇ ဢႃ ပႃႈ ၼၢႆး ၼႃႉ ၼႆႉ ၼႃႉ ၼႆႉသမ်ႉ ပဵၼ်သဵင်ဢၼ်လၼ်ႇတၢင်ႉၶႃႈ။ ပေႃးလၼ်ႇၼႆ ဝႆႉတီႈတႂ်ႈလၼ်ႇၼႆ လူဝ်ႇလႆႈလုၵ်ႉတီႈၼိူဝ် ႁႂ်ႈလၼ်ႇလူင်း မိူၼ်ၸိူင်ႉလႃႇႁႃႉၶႃႈ၊ မိူၼ်ၸိူင်ႉလွႆၵႂႃႇပုတ်းပႅတ်ႈ လွႆပုတ်းပႅတ်ႈၸိူင်ႉၼႆ မိူၼ်ၸိူင်ႉမၼ်းၵႂႃႇၸွမ်းတႄးပုတ်းလူင်း။ ပေႃးၵူၼ်းဢၼ်ဢဵၼ်ပၢႆးမွၼ်း လွင်ႈပီႇၶဝ် လွင်ႈတွႆႇတိုင်ႈတႄႉ တေႁူႉၵမ်းလဵဝ်။ ဢဝ်ပီႇၼႆႉမႃး တူမ်ႈႁႂ်ႈမူတ်းမူတ်းၶႃႈ ဢွၵ်ႇသဵင်ပူႇၶႃႈ။ ပူႇ ပေႃးပွႆႇဢၼ်ဢႃ ပွႆႇထႅင်ႈပႃႈၼႃႇ ပွႆႇထႅင်ႈဢၼ်ၼၢႆးၼႃႇၼႃႇ ပေႃးပွႆႇထႅင်ႈမူတ်းမူတ်း ၼႃႉၵေႃႈဢမ်ႇဢွၵ်ႇ လူဝ်ႇလႆႈပွႆႇႁႂ်ႈၶုၼ်ပိၵ်ႉၶိုၼ်းၶႃႈ။ ၼွင်ႉၼၢင်း ၼွင်ႉၼၢင်းၼႆၶႃႈၼႃႇ တေလႆႈၼႆၶႃႈ။ ပေႃးဝႃႈၼွင်ႉၼႆ ၼွင်ႉၼႆ ႁဵတ်းၼႆဢမ်ႇလႆႈ လူဝ်ႇလႆႈၼွင်ႉၼႆ လူဝ်ႇလႆႈၽတ်ႉၶိုၼ်းၶႃႈၼႃႇ။ ဝႃႈသဵင်ဢၼ်လၼ်ႇသဵင်သွင်ႉၼႆႉ ပဵၼ်သဵင်လၼ်ႇသဵင်သွင်ႉၶႃႈ။ လႆႈႁၼ်ၼႂ်းၼႆႉၼႆၵေႃႈ ပူႇ ဢႃ ပႃႈ ၼၢႆး ၼႃႉၼႆ မိူၼ်တင်းဢၼ်သဵင်မွင်းဢေႃႈၶႃႈ။ ပူႇပႃႇၼၼႆႉ ပဵၼ်သဵင် ၸုမ်းသဵင်ပွတ်းသေ ဢႃၼၢႆးသမ်ႉ ပဵၼ်ၸုမ်းသဵင်ယၢဝ်းၼႆၶႃႈ။ သဵင်ပဝ်ႇဢၼ်ယၵ်းဢမ်ႇၸမ်ၼႆႉ ပဵၼ်သဵင်ယၢဝ်းၶႃႈ။ သဵင်ယၵ်းၸမ်ၼႆႉသမ်ႉ ပဵၼ်သဵင်ပွတ်း။ ၶဝ်ၸႅၵ်ႇပဵၼ်သွင်ၸုမ်း သဵင်ၽူႈသဵင်မႄႈ ၸိူင်ႉၼင်ႇသၢႆၾႆးၼႆဢေႃႈၶႃႈ။ ပေႃးၼႆ ပေႃးမႂ်းတႄႇ ၶႂ်ႈတႄႇသဵင်ၽူႈၼႆၵေႃႈလႆႈ။ မိူၼ်ၸိူင်ႉသဵင်ၽူႈၼႃႇ ဝႃႈတီႈထွမ်ႇၵွၼ်ႇ ဢွၼ်ႇသႅင်လဵၵ်ႉၼၢင်း မႄႈယၢင်း တူင်ႇလိၼ် တွၼ်းပွတ်းၼိူဝ်ၼႆႉ ပွင်ႇဝႃႈ တႄႇသဵင်ၽူႈ ၶိုၼ်ႈၵႂႃႇသုတ်းသဵင်မႄႈ ဢၼ်ၼိုင်ႈ။ ပွင်ႇဝႃႈ လၢႆးတႄႇၵႂၢမ်းႁဝ်း လႄႈသင် လၢႆးလိၵ်ႈလၢႆးၼႆႉ ၶႃႈႁဝ်းၶဝ် သွၵ်ႈမႃးဢိတ်းဢီႈၵေႃႈ မိူၼ်တင်းၼမ်ႉၵူၼ်း ၵႂႃႇဢိူမ်ႈၸမ်ၼမ်ႉပၢင်ႇလၢႆႇ ယမ်ႉပႆႇၶဝ်ႈလိုၵ်ႉ ယမ်ႉပႆႇယၢင်ႇလိုၵ်ႉ မၼ်းပေႃးၵတ်း မၼ်းပေႃးၶႅမ်ႉၼႃႇၶႃႈ။ မိူၼ်ၸိူင်ႉဝႃႈ မိူဝ်ႈၵႆႈၵွၼ်ႇၼႃႇ လိၵ်ႈမၢၼ်ႈ လိၵ်ႈမၢၼ်ႈၼႆႉ တင်းလိၵ်ႈတႆးၵွၼ်ႇၼႃႇ မၼ်းၸဝ်ႈသႄႉမၢၼ်ႈၼႆႉ ၶိုၼ်းယွင်ႈတႆးမၼ်းၸဝ်ႈ မၢၼ်ႈၼႆႉ လိၵ်ႈမၢၼ်ႈၼႆႉ ပေႃးမႃးတူၺ်းၼႆ ၵ ၼႆ ဢွၵ်ႇတီႈၼႆႈၶႃႈၼႃႇ ၵ ၽႅတ်ႈ ပေႃးၵ ၽႅတ်ႈၼႆ ၶိုၼ်းဢွၵ်ႇသဵင်ၶေႃးၶႃႈ။ ပေႃးတႆးတႄႉ ပေႃးဝႃႈလုၵ်ႉတီႈလိၼ်ႉၼႆ ၼ ၼႆၵႂႃႇလႃႈ။ ပေႃးၼ ၶိုၼ်းၽႅတ်ႈၼႆ တေလႆႈလိၼ်ႉၼႆ တေၶိုၼ်းတိူဝ်ႉၶိုၼ်းၶႃႈ။ မိူၼ်ၸိူင်ႉလုၵ်ႉတီႈပၢၵ်ႇမၼ်းၼႃႇ မ ၼႆ လုၵ်ႉတီႈပၢၵ်ႇၼႆ ပိုတ်ႇႁႂ်ႈၼႆၵႂႃႇ သဵင်ပိုတ်ႇၵႂႃႇ။ ပေႃးဝႃႈမ ၼႆၵႂႃႇ ၽႅတ်ႈသင်ယဝ်ႉ မၼ်းလူဝ်ႇၶိုၼ်းပိၵ်ႉၶိုၼ်းၶႃႈ။ မ ဢမ် ဢမ် ၼႆၶႃႈ။ ပေႃးၼႆ ပေႃးလိၵ်ႈမၢၼ်ႈၼႆ လုၵ်ႉတီႈမ ယူႇ မ ၽႅတ်ႈ သႅၼ်း သုၼ်း ၼႆၶႃႈ ၵႂႃႇပဵၼ်လိၼ်ႉမၼ်းၶႃႈ။ မၼ်းၶိုၼ်းတိူဝ်ႉပၢၵ်ႇၼႆ မၼ်းတိူဝ်ႉၶိုၼ်းၼႃႇ လုၵ်ႉတီႈပၢၵ်ႇၶိုၼ်းၼႃႇ ၵႂႃႇပဵၼ်တီႈလိၼ်ႉၶႃႈ။ ၼ ၼႆ လုၵ်ႉတီႈလိၼ်ႉယူႇ ၼ ၼႆ လူဝ်ႇၶိုၼ်း ဢၼ် ဢုင် ၼႆ လူဝ်ႇလႆႈၶိုၼ်း လိၼ်ႉၼႆ ၶိုၼ်းတိူဝ်ႉ သမ်ႉတိူဝ်ႉ။ ပေႃးၼ ၽႅတ်ႈၼႆ ယၢၼ်ႇၵုင်ႇ ၵုင်ႇၼႆ သမ်ႉၵႂႃႇပႅတ်ႈတီႈၶေႃး။ ပေႃးပိုတ်ႇတီႈၶေႃး သမ်ႉၶိုၼ်းၶဝ်ႈတီႈၶေႃး သမ်ႉၶိုၼ်းဢႃႇတီႈလိၼ်ႉ ႁဵတ်းၼႆ။ ယွၼ်ႉပိူဝ်ႈမႃးတူၺ်း ပေႃးမႃးထတ်းသၢင်တူၺ်း လီလီငၢမ်းငၢမ်းမႃးၼႆ လိၵ်ႈတႆးၼႆႉ မၼ်းၸႅင်ႈလႅင်း ၶႅမ်ႉလႅပ်ႈ ၵိုင်ႇတင်းပီႈၼွင်ႉတႆးတႄႉတႄႉ။ ၵူၺ်းၵႃႈ ပီႈၼွင်ႉတႆးသမ်ႉၵိုင်ႇမၼ်းၶႃႈ။ မၼ်းၵိုင်ႇတင်းၸၢဝ်းၶိူဝ်း မိူင်းယႂ်ႇမိူင်းလူင် ၸိူဝ်ႉယႂ်ႇၶိူဝ်းလူင်တႄႉတႄႉၶႃႈ။ ၵူၺ်းၵႃႈ ပီႈၼွင်ႉတႆးသမ်ႉၵိုင်ႇမၼ်းလႄႈ ဝႃႈမၼ်းလိုၵ်ႉၼႃႇၼႆဝႃႈ ဢမ်ႇလိုၵ်ႉ ႁဝ်းတိုၼ်းႁင်းႁဝ်းၶႃႈ။ မၼ်းလိုၵ်ႉ မၼ်းတိုၼ်းဝႆႉပိူင်သၽႃႇဝၼၼ်ႉၵူၺ်း။ ပေႃးဝႃႈမၼ်းဢမ်ႇ ႁဝ်းဢမ်ႇႁဵၼ်းဢဝ်လွင်ႈမၼ်းၼႆၵေႃႈ မႃးပဵၼ်လွင်ႈထၢင်ႇဢႃႈ။ ၵဝ်ထၢင်ႇတႄႉဝႃႈၸိူင်ႉၼႆ ၵဝ်ထၢင်ႇတႄႉပဵၼ်ၸိူင်ႉၼႆၵေႃႈ လုၵ်ႉတီႈထၢင်ႇႁႂ်ႈပဵၼ်ထိူမ်ဢႃႈၶႃႈ။ ပေႃးလုၵ်ႉတီႈထိူမ်ႁႂ်ႈမႃးပဵၼ်တီႈၼႄးဢႃႈ မႃးထၢင်ႇထိူမ်ၼႄးၵၼ်ပႅတ်ႈလႃႈ။ ဝႃႈမၼ်းၶိုတ်းၸၼ်ႉႁႃႉ ၸိူင်ႉၼႆႁႃႉၼႆ လိၵ်ႈၶႃႈၶဝ်လႆႈႁၼ်ထိုင်ဝႃႈ လိၵ်ႈႁူမ်ႈတူဝ်ၵႂၢမ်းႁူမ်ႈၶေႃႈၼႆႉ လိၵ်ႈၸဝ်ႈၵေႃးလီမိူင်းပၼ်ႇၼႆႉၶႃႈ။ မိူၼ်ၸိူင်ႉလိၵ်ႈၸဝ်ႈၵေႃးလီမိူင်းပၼ်ႇၼႆႉ မၼ်းတႅမ်ႈဝႆႉ ၵူၼ်းမၢၼ်ႇမႃႇၼယႂ်ႇတေႃႇၵၼ် ႁဵတ်းၵေႃႉၵၼ်ၼႆႉ တေသုမ်းၼႆ မၼ်းလၢတ်ႈဝႆႉတီႈၼိုင်ႈ ၶႅင်သွင်ၶႅင် ၸမ်ႉမၼ်းမိူၼ်ထႆၶၢင် ၵူမ်ႈလိူဝ်မိူင်းၺႃး ၵျွၵ်ႉၶေးလူင်ၽၢင်တႅၼ်း တိုၵ်ႉတီႈထႆမၢင်ၵေႃႈ သေလႃႇၽဝ်ႇ ၶိုဝ်းမၢၵ်ႇလူႇႁိၼ်ၵႅၼ်ႇ တၵ်းလူႉလႅဝ်ပင်းယဝ်ႉယဝ်ႉၼႆ။ ၼႆႉပဵၼ်ၽိုၼ်လိၵ်ႈ ဢၼ်ၵူၼ်းထဝ်ႈၶဝ်ၵႂႃႇႁွင်ႉၶႃႈ။ ၽိုၼ်လိၵ်ႈၼႆႉဢေႃႈၵေႃႈ ၽႅဝ်မႃးတၢင်းထုင်ႉမၢဝ်းၶဝ်ဢႃႈ။ လွၼ်ႉသမ်ႉဢႃႈ ၵဵပ်းႁေႃးတီႈၽင်ႇထုင်ႉမၢဝ်း မၼ်းဝႃႈႁိုဝ်ၼႆ ႁႃႈရွႆႉ ၶႅင်သွင်ၶႅင် ၸမ်ႉမၼ်းမိူၼ်ထႆၶၢင် ၵူမ်ႈလိူဝ်မိူင်းၺႃး ၵျွၵ်ႉၶေးလူင်ၽၢင်တႅၼ်း ၼႃႇၼႃႇ။ ႁႃႈရွႆႉၼေႃႈ ပိၵ်ႉတီႈထႆမၢင်ၵေႃႈ သေလႃႇၽဝ်ႇ ၶိုဝ်းမၢၵ်ႇလူႇႁိၼ်ၵႅၼ်ႇ တၵ်းလူႉလႅဝ်ပင်းဢဝ်ၼေႃႈ ၼေႃႈ။ လိၵ်ႈၸဝ်ႈၵေႃးလီၶႃႈ ႁူမ်ႈတူဝ်ၶႃႈ ႁူမ်ႈၶေႃႈၶႃႈ။ လိၵ်ႈၽိုၼ်ၼႆႉဝႆႉၵေႃႈ ႁမ်ႉၽႅဝ်တင်းပီႈၼွင်ႉတင်းသၢပ်ႇၶူင်းၼၼ်ႉ တူၺ်းၵၼ် မၼ်းၼင်ႈၽင်ႇၶူင်းဢဝ်ႁေႃးၵၼ်ၼႆႉၼႃႇ။ မၼ်းဝႃႈႁိုဝ်ၼႆ ဢေႃႈ ၶႅင်သွင်ၶႅင် ၸမ်ႉမၼ်းမိူၼ်ထႆၶၢင် ၵူမ်ႈလိူဝ်မိူင်းၺႃး ၵျွၵ်ႉၶေးလူင်ၽၢင်တႅၼ်း ပိၵ်ႉတီႈထႆမၢင်ၵေႃႈ သေလႃႇၽဝ်ႇ ၶိုဝ်းမၢၵ်ႇလူႇႁိၼ်ၵႅၼ်ႇ တၵ်းလူႉလႅဝ်ပင်း ၼေႃႈ မႃးတူၺ်း ဢဝ်လွင်ႈၶူင်းပႆႇထႅင်ႈ မႃးတူၺ်းၼႃႇ။ ၸွင်ႇႁူမ်ႈတူဝ်ၶႃႈ ၸွင်ႇႁူမ်ႈၶေႃႈ ၵူၺ်းၵႃႈဢမ်ႇႁူမ်ႈသဵင်။ တေလႆႈႁၼ်လိၵ်ႈ မိူဝ်ႈၼၼ်ႉၼႆႉၵေႃႈၼႆ လိၵ်ႈၼႆႉၵႂႃႇတူၺ်းမိူင်းလႃးၵေႃႈမီးၶႃႈ၊ ၵႂႃႇတူၺ်းမိူင်းတၢင်းၶမ်းတီးပုၼ်ႉၵေႃႈ တိုၵ်ႉႁၼ်ၶႃႈ။ ၶႃႈၵႂႃႇႁၼ်တီႈ လႆႈၵႂႃႇႁဵတ်းၶူးသွၼ်တီႈႁူင်းမလၢင်းၼႆႉ တီႈမွင်းၶမ်း ဢၼ်ဝႃႈလႆႈႁၼ်လိၵ်ႈၼႆႉ ဢဝ်လၢႆးၼႆႉတႅမ်ႈၶႃႈ။ လႆႈမႃးႁၼ်လိၵ်ႈ ၼၢင်းၸမ်ႇပူးၼႆႉ ပဵၼ်လိၵ်ႈထူဝ်ႇငွၵ်ႈၶႃႈ၊ လိၵ်ႈတႆးတူဝ်ယၢဝ်းၼႆႉ ဢၼ်ၼၼ်ႉၵေႃႈ ၶႃႈလူတူၺ်းၼႆႉ ပဵၼ်လၢႆးၼႆႉၶႃႈ မႃးတူၺ်းၼႆႉ လိၵ်ႈသုတ်ႉတႃႉၼႃႇ ၸိူဝ်းလႆႈႁၼ်မိူင်းလႃးၵမ်းၼႆႉၵေႃႈ မိူဝ်ႈပူၼ်ႉမႃးပီယဝ်ႉၼႆႉ ၶႃႈၵႂႃႇတူၺ်းလိၵ်ႈ ၵူၼ်းတႅမ်ႈပဵၼ်မိူင်းလႃႈ ၵူၼ်းလူႇမၼ်းပဵၼ်မိူင်းလႃႈၶႃႈ။ မႃးတူၺ်းလိၵ်ႈၼၼ်ႉၵေႃႈ ဢဝ်လၢႆးၼႆႉတႅမ်ႈၶႃႈ။ မႃးတူၺ်းၼႆႉ ၶႃႈၵႂႃႇယူႇၵဵင်းမႆႇၼႆႉ ၶႃႈလဵပ်ႈႁဵၼ်းတူၺ်း တီႈၼၼ်ႈၵေႃႈ ၵူၼ်းတႅမ်ႈၵဵင်းမႆႇ ၵူၼ်းလူႇမၼ်း လိၵ်ႈၼႆႉဝႃႈပဵၼ်ၵဵင်းမႆႇၶႃႈ ၵေႃႈဢဝ်လၢႆးၼႆႉတႅမ်ႈဝႆႉၶႃႈ။ ပေႃးၼႆ ပူၼ်ႉမႃးမွၵ်ႈ 200 ပီၼၼ်ႉ ၵႃႈပဵၼ်တႆးယူႇ မူႇလဵဝ် ပိူင်လဵဝ် ဢမ်ႇမေႃသင် ဢွမ်ႇလွမ်ႈၽွမ်ႉတႄႉတႄႉၼေႃႈ။ ၵူၺ်းမိူဝ်ႈလဵဝ် ဢမ်ႇသိုပ်ႇမူႇလဵဝ် ပိူင်လဵဝ်ၵေႃႈ ဢမ်ႇဝၢင်းၵေႃႈ ၵူၺ်းမၢင်ပွၵ်ႈမၢင်လႂ်ၼႆ ႁဝ်းၵၢၼ်မၢင်ႉဢမ်ႇတၼ်းလႄႈ ၶၢဝ်းယၢမ်းလဵပ်ႈႁဵၼ်းမၼ်း ဢဝ်လိုဝ်ႈပႅတ်ႈၼႆ။ ႁဵတ်းႁႂ်ႈၵူၼ်းႁဝ်းၵေႃႈ ၵႂႃႇပႅတ်ႈတၢင်းၼႃႈတိၵ်းတိၵ်း ၽႃႈပႅတ်ႈတၢင်းလင်တိၵ်းၼႆၵေႃႈ လႆႈႁၼ်ဝႆႉၸိူင်ႉၼၼ်။ ၵူၺ်းယူႇတီႈၶႃႈႁဝ်းၶဝ်ႁေ ဢမ်ႇၸႂ်ႈလႄႈဝႃႈ ၶႃႈႁဝ်းၶဝ်ၸပ်းၽၢၵ်ႇ ဢမ်ႇၸႂ်ႈ ယူႇတီႈၶႃႈႁဝ်းၶဝ် ႁၼ်ထိုင်ငိူၼ်ႈဢၼ်ၼႆႉႁေလႄႈ ယွၼ်ႉဝႃႈ ပၢင်ၼႆႉ ပၢင်ႁႂ်ႈဝႃႈ တၢၼ်ႈၶႆႈလိၵ်ႈလၢႆးပၢႆးႁၼ်ၼႆလႄႈ မွၵ်ႇၶႃႈႁဝ်းၶဝ်မႃး လၢတ်ႈလွင်ႈလိၵ်ႈလၢႆးၼႆဝႃႈ မူတ်းမူတ်းတႄႉ ဢမ်ႇလၢတ်ႈဢေႃႈ တေလၢတ်ႈလွင်ႈဝႃႈ မၼ်းမီးၵႃႈၶၼ် တေႃႇႁဝ်းတႄႉတႄႉ။ ဝၼ်းမိူဝ်းၼႃႈၼႆႉ ႁဝ်းလီမီး ၵၢၼ်ႁဵၼ်းၵၢၼ်သွၼ် လဵပ်ႈႁဵၼ်းဢုတႃႇသေႇ ၸိူင်ႉၸဝ်ႈတူၼ်ၶူး ၸဝ်ႈတိုၼ်းတႆးႁဝ်း ဢုပ်ႇၼၼ်ႉဢေႃႈၶႃႈ။ ယႃႇပေယင်ႇတိူၵ်ႈ ၵၢၼ်လဵပ်ႈႁဵၼ်းၼႆ။ ယဝ်ႉသေဢမ်ႇၵႃးၼႆ လၢႆးႁေႃးလိၵ်ႈၶႃႈႁဝ်းၶဝ် ႁၼ်ထိုင်သၽႃႇဝမၼ်းႁေ ယင်းပၼ်ၸိုဝ်ႈဝႆႉဝႃႈ တိုပ်ႇၵၢၼ်းမိၼ်ၵျွၵ်ႉၼႆ။ လၢႆးႁေႃးဢၼ်ၼၼ်ႉ တိုပ်ႇသဵင်လူင်ၼႆဝႃႈ၊ ဢၼ်သမ်ႉၵျွၵ်ႉၼႆႉ တိုပ်ႇၵၢၼ်းၼႆႉ ၵၢၼ်းၼႆႉ ပွင်ႇဝႃႈသဵင်ဢွၼ်ႇ။ ပေႃးၼႆ မၼ်းမီးသၽႃႇဝဢၼ်တေလုၵ်ႉတီႈၼႆႈၼႆႉ သမ်ႉႁၼ်ပႃးလၢႆး ၶဝ်ၼႆႉ ဢဝ်သိူဝ်မႃး တူၺ်းလၢႆးသိူဝ်ႁေတႅမ်ႈၶႃႈ၊ တႃႇတူၺ်းလၢႆးငူးႁေလူၶႃႈ၊ တႃႇတူၺ်းလၢႆးၼူၵ်ႉႁေ ပေႃးၼႆၸိုင် ၶဝ်ဢဝ်သၽႃႇဝတႄႉတႄႉဝႃႈဝႃႈႁေ တႅမ်ႈဝႆႉ။ ပေႃးၼႂ်းၼႆႉၵေႃႈ တေမီးဝေႃးႁႃႇရၼမ်မၢၵ်ႈတႄႉတႄႉ မိူၼ်ၸိူင်ႉလုင်းတၢင်းၵႄး ပဵၼ်ၵူၼ်းၼမ်ႉၶမ်းၶႃႈၼေႃႈ၊ မၼ်းၸဝ်ႈတႅမ်ႈဝႆႉ ၶေႃႈသင်ႇမၼ်းဢၼ်ၼိုင်ႈဝႃႈ ၵႂၢမ်းတႆးမၢၵ်ႈၵႃႈႁိုဝ်ၼႆ သူၸဝ်ႈ ၵႂၢမ်းပိူၼ်ႈမၢၵ်ႈၵႃႈႁိုဝ်ၼႆ သူၸဝ်ႈၵႂႃႇႁဵၼ်းတူၺ်းလူး ၸွင်ႇတေၼမ်တၢၼ်ႇၵႂၢမ်းတႆးႁဝ်းႁိုဝ်ႁႃႉ ၼႆဝႃႈ မၼ်းဝႃႈ။ လူဝ်ႇလုင်းတၢင်းၵႄး လဵပ်ႈႁဵၼ်းတူၺ်းၼႆႉ ၵႂၢမ်းတႆးလၢႆလၢႆ ဢၼ်တေၸႂ်ႉလွင်ႈၽႃႉလွင်ႈမိတ်ႈမဵဝ်းလဵဝ် မီးပဵၼ် 30 ပၢႆ ၼႆဝႃႈ။ 30 ပၢႆၼႆႉ မီးသင်လၢႆလၢႆၼႆ ၽၼ်း ႁွၼ်း ပွမ်ႇ ၶုတ်ႇ ထၢၵ်ႇ ထိူဝ် ၶၼ်ႇ မၢၵ်ႇ လဝ် ဝိတ်ႉ ဝႃႈ သွႆး ၽၢၼ် လိတ်ႉ သဵမ်ႈ ၸၵ်း ထႅပ်း သၵ်း ၵိုတ်ႉ သိၼ် လၢၼ်း တီႇ သပ်း ၽၵ်း ပွၵ်ႇ ၽႃႇ မၵ်း မူင်ႇ လိူဝ်ႈ ပၢတ်ႇ ဝဵၼ်ႇ ၶိူၼ်ႇ ၶႅၼ်ႇ ၵႅၼ်ႇ ယဝ်ႈ ႁွႆႉ သွႆ တႅင်း ဝႃႈ မိူၼ်ၵၼ်ၼႆ ဢၼ်ဝႃႈၼႆႉ တီႈၸႂ်ႉမၼ်းၵေႃႈ မိူၼ်ၵၼ်ၼႆ တီႈ လိူဝ်ႈပဵၼ်မဵဝ်း ထိူဝ်ပဵၼ်မဵဝ်း ၶၼ်ႇပဵၼ်မဵဝ်း ၶုတ်ႇပဵၼ်မဵဝ်း သွႆးပဵၼ်မဵဝ်း ၽၢၼ်ပဵၼ်မဵဝ်း တီႈၸႂ်ႉမၼ်းၵေႃႈ မိူၼ်ၵၼ်ၼႆ တီႈၼႃႇ မီး 30 ပၢႆဝႃႈ။ သူၸဝ်ႈၸၢမ်းၵႂႃႇႁႃတူၺ်း ၵႂၢမ်းပိူၼ်ႈလူး ၵႂၢမ်းပိူၼ်ႈၼႆႉ ၶိုၼ်ႈယႂ်ႇၼႃႇ ၸိူဝ်ႉၶိူဝ်းပိူၼ်ႈၶိုၼ်ႈယႂ်ႇၼႆ ၵႂၢမ်းပိူၼ်ႈၸွင်ႇတၢၼ်ႇႁဝ်းႁိုဝ်ၼႆဝႃႈ ႁဝ်းမၢၵ်ႈတၢၼ်ႇၼႆၼႆဝႃႈ ၸဝ်ႈဝႃႈ ၵူၺ်းၵႃႈလီၶေႃးၶူမ်ၼႆဝႃႈ မၼ်းဝႃႈ မႃးတူၺ်းႁဝ်းမိူဝ်ႈလဵဝ်ၼႆႉ ၵုမ်ႇမၢင်ႉႁႃငိုၼ်းသေ ၶိုၼ်းသိုဝ်ႉၸဝ်ႈၵဝ်ႇယဵၼ် ဝၼ်းဝၼ်းၶိုၼ်းၶိုၼ်းဝႃႈ ၵုမ်ႇယုၵ်ႉယွင်ႈလိၵ်ႈပိူၼ်ႈ ၵႂၢမ်းပိူၼ်ႈ ၶိုၼ်ႈယႂ်ႇမႂ်ႇသုင်မႃးၵူႈဝၼ်း လိၵ်ႈလၢႆးႁဝ်းဢမ်ႇတၼ်းတႅမ်ႈ ၵႂၢမ်းႁဝ်းဢမ်ႇတၼ်းလၢတ်ႈ ၸိူဝ်ႉၸၢတ်ႈႁဝ်းဢမ်ႇတၼ်းတူၺ်း ဢူၺ်းၵေႃႉႁဝ်းဢမ်ႇတၼ်းႁွင်ႉ ပီႈၼွင်ႉႁဝ်းသမ်ႉဢမ်ႇတၼ်းၸူဝ်း ၶူဝ်းလဵင်းႁဝ်းသမ်ႉဢမ်ႇတၼ်းၼုင်ႈ တီႈၵိၼ်ႁဝ်းၶွၼ်း တီႈၼွၼ်းႁဝ်းယုင်ႈ သမ်ႉဢမ်ႇတၼ်းမႄး ထုၵ်ႇၽၢႆႇပိူၼ်ႈသေ ၽိတ်းၽၢႆႇႁဝ်းၼႃႇၽႅဝ်ယူဝ်ႉၼႃႇ။ မၼ်းထၢမ်ဝႆႉ လုၵ်ႈလၢၼ်တႆးႁဝ်းၸိူင်ႉၼႆဢေႃႈ။ ၼႆႉလုင်းတၢင်းၵေး တူဝ်မၼ်းၵေႃႈထဝ်ႈၼႃႇယဝ်ႉ ဢမ်ႇပႆႇတၢႆၶႃႈၼႃႇ။ ၵႂၢမ်းထၢမ်မၼ်းတိုၵ်ႉမီးဝႆႉၸိူင်ႉၼႆၶႃႈ။ ၵွပ်ႈၼႆလႄႈ ၶႃႈႁဝ်းၶဝ်ႁၼ်ထိုင်ဝႃႈ လုၵ်ႈဢွၼ်ႇၼုမ်ႇၼႆႉ ပဵၼ်လွင်ႈယႂ်ႇ ၸိူဝ်ႉၼင်ႇၸဝ်ႈၶူးၸဝ်ႈသြႃႇႁဝ်းၶဝ် ၶူးမေႃၶဝ် တၢၼ်ႈၶႆႈၵႂႃႇမိူဝ်ႈၵႆႈယဝ်ႉၶႃႈ။ ပေႃးမႃးတူၺ်းမိူဝ်ႈလဵဝ်ၼႆႉ လုၵ်ႈဢွၼ်ႇလႄႈၼၢႆးမွၼ်ႇၼႆႉ လမ်ႇလွင်ႈတႄႉတႄႉၶႃႈ။ မိူဝ်ႈၼၼ်ႉၼႆ မိူဝ်ႈ 2014 ၼၼ်ႉ ၶႃႈႁဝ်းၶဝ်လႆႈၵႂႃႇၽႅဝ်တီႈၵဵင်းမႆႇ လုင်းၸရေးဢွၼ်ႇတေႃႇ ၸၢႆးမေႃသွၼ် ၸၢႆးမွၼ်းလႃႇၸႃႇၶဝ်ၼၼ်ႉ ၶႂ်ႈႁႂ်ႈၶႃႈၵႂႃႇႁပ်ႉပုၼ်ႈၽွၼ်းႁေၵေႃႈ ဢဝ်ငိုၼ်းလိူၼ်ႁေ ႁေႃးတီႈႁူင်းပွႆႇသဵင် ၵမ်ႈၽွင်ႈတႄႉၵေႃႈ လၢႆလၢႆၵေႃႉ ၽိူဝ်ႇၶႃႈၵႂႃႇလဵပ်ႈႁဵၼ်းတူၺ်းၼႆ တီႈႁူင်းပွႆႇသဵင်မီးသင်ၼႆ မၢင်ပွၵ်ႈၵေႃႈမီးယူႇသၢမ်ၵေႃႉ တင်းမႅၵ်ႉဢၼ် မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶဝ် တင်းမူတ်းတင်းသဵင်ႈၶႃႈဢေႃႈ။ ၵျွင်းၽႂ်တၼ်းထွမ်ႇ တၼ်းထွမ်ႇ ၵဝ်ၶႃႈၼႆႉ ဢမ်ႇၶႂ်ႈႁူပ်ႉမႅၵ်ႉဢၼ်ဢၼ်ဝႆႉ ၵဝ်ၶႃႈၶႂ်ႈႁူပ်ႉၵူၼ်းမိူင်းတႆးတႄႉတႄႉၶႃႈဝႃႈၼႃႇ။ ၵဝ်ၶႃႈဢမ်ႇယူႇတီႈၼႆႈ ၵေႃႈဢမ်ႇယူႇလႆႈၼႃႇ။ ၵွပ်ႈႁဵတ်းသင်ၼႆ ႁဝ်းတိုၵ်ႉယူႇၼႂ်းၼႆႉ မႂ်ႇသုင်ၶႃႈ မႂ်ႇသုင်ၶႃႈၼႆ ၵျွင်းၶဝ်တၢႆ ဝၼ်းဝၼ်းၶိုၼ်းၶိုၼ်းၼႆ ပီၵၢႆၶူးမေႃတၢႆၵေႃႉဝႃႈ ႁိုဝ် ၸႄႈလႄႈတၢႆၵေႃႉဝႃႈ ၸဝ်ႈသြႃႇလွၼ်ႉပႃးဝႃႈ လွၼ်ႉလၢႆလၢႆ တၢႆၵႂႃႇလၢႆလၢႆ ဢမ်ႇၸႂ်ႈ ပႃးၼမ်ႉၵတ်ႉတၢင်းမေႃ တဵမ်တူဝ်တဵမ်ၸႂ် ႁႂ်ႈၵေႃႈတၢႆပႃးၵႂႃႇၶႃႈ။ ပေႃးဢမ်ႇတၼ်းၵႂႃႇဢဝ်ဝႆႉ ပေႃးၼႆၸိုင် ဢမ်ႇမီးဝၼ်းမႂ်ႇသုင်မႃးလႄႈ ၼမ်ႉၵတ်ႉတၢင်းမေႃ ဢၼ်မီးယူႇတီႈၵူၼ်းထဝ်ႈၶဝ်မိူဝ်ႈလဵဝ် ပႆႇဝႃႈသင်ၵွၼ်ႇ ၶိူင်ႈမႆႉၶိူင်ႈမွၵ်ႇ မႆႉတွင်ႇမွင်ႇ မၢၵ်ႇႁၢၵ်ႈႁူဝ်ၼႆႉၵူၺ်း။ မိူဝ်ႈလဵဝ်ၼႆႉ ပေႃးမႃးတူၺ်းၼႆ ၵူၼ်းလုၵ်ႈဢွၼ်ႇႁဝ်း ပႆႇဢဝ်လုၵ်ႈဢွၼ်ႇႁဝ်း ပႃးတင်းတူဝ်ၵဝ်ၶႃႈ ၵႂႃႇႁၼ်မႆႉ 10 မဵဝ်းၼႆႉ ၼမ်ၼမ်တေႁူႉၸၵ်းမဵဝ်းၼႆႉ ၵတ်ႉၼႅၼ်ႈဢဝ်ၶႃႈ။ ယင်းပႆႇဝႃႈႁူႉၸၵ်းၼမ်ႉၵတ်ႉမၼ်း တႃႇတေဢဝ်ၸႂ်ႉတီႈလႂ်ၵွၼ်ႇၶႃႈၼႃႇ။ ႁူႉတေႃႈတေႁူႉၸၵ်းၸိုဝ်ႈၵူၺ်း ၵတ်ႉၼႅၼ်ႈဢဝ်ၶႃႈ။ ပေႃး 10 မဵဝ်း ႁူႉမဵဝ်းၶႃႈၼႃႇ။ မိူဝ်ႈၼၼ်ႉၼႆႉ 10 မဵဝ်းၼႆႉ ႁူႉတင်း 10 မဵဝ်း သဵင်ႈၵႃႈမၼ်းပဵၼ်ထၢတ်ႈသင် ယႃလႆႈမဵဝ်းႁိုဝ် ၵိၼ်မွၵ်ႇၼႄႇ ၵိၼ်မၢၵ်ႇၼႄႇ ၵိၼ်လွၼ်ႉၼႄႇ ၵိၼ်ၵႅၼ်ၼႄႇ မႃးတူၺ်းၼႆ ၶဝ်ႁူႉၼမ်ႉၵတ်ႉယူႇၼႂ်းမိူင်းၼႆႉ ဢဝ်